ထၢင်ႇဢွၼ်ႇၸၢင်ႈၶေးႁူင် ထၢင်ႇလူင်ၸၢင်ႈၶေးႁၢမ်း ၶူၼ်ႉတိူၵ်ႇၼႃးယိူဝ်ႈၼဝ်ႈ ၶူၼ်ႉၵႂၢမ်းၵဝ်ႇၽိတ်းၵၼ်။ ပိူၼ်ႈလၢတ်ႈၸႃႉ ယႃႇၵိုင်ႉၵၢင်ႉၶီ၊ ပိူၼ်ႈလၢတ်ႈလီ ယႃႇၵိုင်ႉၵၢင်ႉယုမ်ႇ။ ပႆတၢင်းၵူတ်ႉဢမ်ႇတၢႆ ပႆတၢင်းသိုဝ်ႈဢၢႆပိူၼ်ႈ။ ႁဵတ်းသင်ႁဵတ်းတႄႉတႄႉ ၵိၼ်ဢမ်ႇပေႉပေႃးၶၢႆ။ ၵူဝ်ၼႃႇၽႅဝ်ၵေႃႈတၢႆ ဢၢႆၼႃႇၽႅဝ်ၵေႃႈလူမ်ႉ။ ႁဵတ်းၵၢၼ်ပၢႆးမၢၵ်ႈမီးၼႆႉ ထုၵ်ႇလီႁဵတ်းလွႆးလွႆး၊ ႁဵတ်းလွႆးလွႆးၸၢင်ႈလႆႈ ၶႂ်ႈလွႆးလွႆးၸၢင်ႈၶိုတ်း။ ၶေႃႈၵႂၢမ်းႁူဝ်ၼႆႉၵေႃႈ ၶႂ်ႈလၢတ်ႈၼႄဝႃႈ ပေႃးၵပ်းၵၢႆႇလူၺ်ႈပၢႆးမၢၵ်ႈမီးမႃးၼႆ ယႃႇယုမ်ႇပိူၼ်ႈငၢႆႈငၢႆႈ။ ပေႃးၵဵဝ်ႇလူၺ်ႈလွင်ႈငိုၼ်းၶမ်းမႃးၼႆ ယႃႇယုမ်ႇၽႂ်ငၢႆႈငၢႆႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးငူးလႅတ်းၵေႃႈ ငူးလႆႈၵိၼ်ၼူၵ်ႉ၊ ပေႃးၼူၵ်ႉလႅတ်းၵေႃႈ ၼူၵ်ႉလႆႈၵိၼ်ငူးဢေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မိူၼ်ငူးလႄႈၼူၵ်ႉၼၼ်ႉလီလီယဝ်ႉ၊ ၽႂ်လႅတ်းၵေႃႈ မၼ်းလႆႈၵိၼ်လိူင်ႇဢေႃႈ။ ပေႃးႁဝ်းဢမ်ႇဝႆႉသတိလီလီၼႆ ၸၢင်ႈၺႃးပိူၼ်ႈယွၵ်ႇလႅၼ်ဢေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ယွၼ်ႉဝႃႈၵၢပ်ႈပၢၼ်ပၢႆးမၢၵ်ႈမီးၶိုၼ်ႈယႂ်ႇလႄႈ ၵူၼ်းႁဝ်းၵႆႉလႄႇဢဝ်ၵၢၼ်ပၢႆးမၢၵ်ႈမီးၼႆႉသေ ႁႃယွၵ်ႇလႅၼ်ၵိၼ်ၵၼ်ၵေႃႈ မီးမႃးၼမ်ၼႃႇယဝ်ႉ။ ယွၼ်ႉၸႂ်လေႃးၽ ယွၼ်ႉၶႂ်ႈၸဵဝ်းမီးလႄႈ မၢင်ၵေႃႉလႆႈထုၵ်ႇပိူၼ်ႈယွၵ်ႇလႅၼ်ၵႂႃႇၵေႃႈမီးဢေႃႈ။ ပေႃးဢဝ်ၸႂ်လေႃးၽၼမ်းၼႃသေ ဢမ်ႇဝူၼ်ႉလီလီ ဢမ်ႇတႅပ်းတတ်းလီလီၸိုင် ထၢင်ႇတေၸဵဝ်းမီး ၸၢင်ႈၼၢၼ်းမီး ထၢင်ႇတေလႆႈၵွၼ်ႈယႂ်ႇ သႂ်ႇသႂ်ႇမႃး ဢမ်ႇၺႃးသင်ၵွၼ်ႇဢေႃႈ။ ယႃႇယုမ်ႇပိူၼ်ႈငၢႆႈငၢႆႈ။ လွင်ႈသင်ၵေႃႈယဝ်ႉ ၼႂ်းၶူင်းၵၢင်လူင်ၼႆႉ ဢမ်ႇမီးလွင်ႈသင်ဢၼ်တေလႆႈမႃးငၢႆႈငၢႆႈ ႁႂ်ႈတွင်းဝႆႉလႄႈ။